ၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်ပထမ ၵႂၢမ်းၼမ်း။ ၽူႈတႅမ်ႈၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်ပထမၼႆႉ ပဵၼ်တမၢၼ်ႇၸဝ်ႈယေႇသုပႃးၼိုင်ႈ ဢၼ်လႆႈမီးၸိုဝ်ႈဝႃႈ ပေႇတရုၼၼ်ႉဢေႃႈ။ ၵျၢမ်းၼႆႉတႅမ်ႈဝႆႉမိူဝ်ႈပီသၵ်ႉၵရဵတ်ႈ AD 63 ၼၼ်ႉဢေႃႈ။ ၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်ပထမၼႆႉ ပဵၼ်ၽိုၼ်လိၵ်ႈဢၼ်တႅမ်ႈပၼ်ၵႂႃႇ ပုၼ်ႈၵူၼ်းယုမ်ႇမၢတ်ႈ ယုတ ဢၼ်မီးတီႈဝဵင်းယေႇရုသလႅမ်ႇၼၼ်ႉဢေႃႈ။ ဢဵၼ်းဢၢၼ်းၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်ပထမၸမ်ႉ ႁႂ်ႈၵူၼ်းယုမ်ႇမၢတ်ႈၸဝ်ႈယေႇသုတင်းလၢႆ ႁူႉၸူဝ်ႈတႃႇဢသၢၵ်ႈ တင်းပုၼ်ႈၽွၼ်းၵူၼ်းယုမ်ႇမၢတ်ႈၼၼ်ႉဢေႃႈ။ လွင်ႈတၢင်းဢၼ်ၶဝ်ႈပႃးၼႂ်းၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်ပထမၸမ်ႉ ၼိုင်ႈ ၵႂၢမ်းတၵ်ႉလၢတ်ႈ ၵၼၢၼ်းလူင် 1 ၵၼၢၼ်းဢွၼ်ႇ 1 တေႃႇထိုင် 2။ သွင် လွင်ႈတၢင်းဢၼ်ယွင်ႈယေႃးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈသူးၵျေးၸူး ဢိၵ်ႇတင်း တၢင်းၵႄႇၶျွတ်ႈၼၼ်ႉ ၵၼၢၼ်းလူင် 1 ၵၼၢၼ်းဢွၼ်ႇ 3 တေႃႇထိုင် 12။ သၢမ် လွင်ႈတၢင်းဢၼ်ယုၵ်ႉယွင်ႈၸူဝ်ႈတႃႇဢသၢၵ်ႈၵူၼ်းမူတ်းၸၢင်ႇ ၵၼၢၼ်းလူင် 1 ၵၼၢၼ်းဢွၼ်ႇ 13 တေႃႇထိုင် ၵၼၢၼ်းလူင် 2 ၵၼၢၼ်းဢွၼ်ႇ 3။ သီႇ လွင်ႈပုၼ်ႈၽွၼ်းၵူၼ်းယုမ်ႇမၢတ်ႈ ၵၼၢၼ်းလူင် 2 ၵၼၢၼ်းဢွၼ်ႇ 4 တေႃႇထိုင် 12။ ႁႃႈ လွင်ႈပုၼ်ႈၽွၼ်းၵူၼ်းဝၢၼ်ႈၵူၼ်းမိူင်း ၵၼၢၼ်းလူင် 2 ၵၼၢၼ်းဢွၼ်ႇ 13 တေႃႇထိုင် ၵၼၢၼ်းလူင် 3 ၵၼၢၼ်းဢွၼ်ႇ 7။ ႁူၵ်း လွင်ႈပုၼ်ႈၽွၼ်းၵူၼ်းၵူႈၵေႃႉ ၵၼၢၼ်းလူင် 3 ၵၼၢၼ်းဢွၼ်ႇ 8 တေႃႇထိုင် ၵၼၢၼ်းလူင် 5 ၵၼၢၼ်းဢွၼ်ႇ 11။ ၸဵတ်း ဢဵၼ်းဢၢၼ်းၽိုၼ်လိၵ်ႈ ၵၼၢၼ်းလူင် 5 ၵၼၢၼ်းဢွၼ်ႇ 12။ ပႅတ်ႇ တၢင်းဢၼ်တၵ်ႉလၢတ်ႈ တီႈလိုၼ်းသုတ်း ၵၼၢၼ်းလူင် 5 ၵၼၢၼ်းဢွၼ်ႇ 13 တေႃႇထိုင် 14 ဢေႃႈ။ လိၵ်ႈတြႃး သြႃႇပေႇတရု ၽိုၼ်တီႈ 1၊ 1 ပေႇတရု ဢၶၢၼ်းလူင် 1။ ၵဝ်ပေႇတရု ဢၼ်ပဵၼ်တမၢၼ်ႇၸဝ်ႈယေႇသုၶရိၸ်ႈ တႅမ်ႈလိၵ်ႈပၼ်ထိုင်တီႈၶဝ်ၸိူဝ်းဢၼ်ယူႇၽၢတ်ႇၽႄၸွတ်ႇၸႅတ်ႈၵႂႃႇလႄႈ လႆႈပဵၼ်ၶႅၵ်ႇဢၼ်သွၼ်ႈယူႇၵႃႈၼႂ်းမိူင်းပွၼ်ႇတု၊ မိူင်းၵလႃႇတိ၊ မိူင်းၵပ်ႉပတေႃးၵိ၊ မိူင်းဢႃႇသိ၊ ဢိၵ်ႇတင်းမိူင်းပိသုၼိ ၸိူဝ်းၼၼ်ႉဢေႃႈ။ သူလႆႈပဵၼ်ၵူၼ်းဢၼ်ၽြႃးပဵၼ်ၸဝ်ႈလိူၵ်ႈၵဵပ်းဝႆႉ ၸွမ်းၼင်ႇဢလူဝ်ႇၺၢၼ်ႇၽြႃးပေႃႈၸဝ်ႈ ဢိၵ်ႇတင်းတၢင်းဢၼ်မႄးႁဵတ်းပဵၼ်ၵူၼ်းမူတ်းၸၢင်ႇ ၵွပ်ႈပိူဝ်ႈဝိၺိၺ်ႇၸဝ်ႈ ႁႂ်ႈလႆႈထွမ်ႇဢဝ်ၸဝ်ႈယေႇသုၶရိၸ်ႈ ဢိၵ်ႇတင်းႁႂ်ႈလႆႈၶၢမ်ႇဢဝ်ၵျေးၸူးတၢင်းဢၼ်ဢဝ်လိူတ်ႈမၼ်းၸဝ်ႈၽႅတ်းသႂ်ႇၼၼ်ႉဢေႃႈ။ ႁႂ်ႈၵျေးၸူးဢိၵ်ႇတင်းတၢင်းၼိမ်ၸဝ်ႈယႂ်ႇၼမ်ၵိုၼ်း ၼႃႇၵႃႈတီႈသူသေၵမ်းလူၺ်ႈ။ ဢွၼ်ၵၼ်ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈ ဢၼ်ပဵၼ်ပေႃႈၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈၼၼ်ႉတႃႉႁဝ်း။ မၼ်းၸဝ်ႈဢဝ်ၵရုၼႃႇဢၼ်ယႂ်ႇၼႃႇ ႁႂ်ႈႁဝ်းၵိူတ်ႇလဵင်ႉမႃးမႂ်ႇမႂ်ႇလႄႈ လႆႈၶဝ်ႈၼႂ်းဢသၢၵ်ႈလိပ်း ဢၼ်မီးတီႈမုင်ႈထႃႈမွင်းထႃႈ ၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈ လုၵ်ႉၵႃႈတၢင်းတၢႆၶိုၼ်းလိပ်းမႃးၼၼ်ႉဢေႃႈ။ ႁဝ်းၵေႃႈလႆႈဢမူၺ်ႇ ဢၼ်ဢမ်ႇၸၢင်ႈတူႇၸၢင်ႈၼဝ်ႈ ဢမ်ႇၸၢင်ႈလူႉၸၢင်ႈလႅဝ် ဢမ်ႇၸၢင်ႈလူၼ်ႇၸၢင်ႈႁူင်ႈၵႂႃႇ ဢၼ်ၽြႃးပဵၼ်ၸဝ်ႈ သိမ်းပႅင်းဝႆႉ ၵႃႈၼႂ်းမိူင်းၵၢင်ႁၢဝ်ပုၼ်ႈသူ ၸိူဝ်းဢၼ်တၼ်းၶူဝ်းၽြႃးပဵၼ်ၸဝ်ႈ ပႂ်ႉၵႅတ်ႇၶႄႁႄႉၵင်ႈယူႇ ၵွပ်ႈပိူဝ်ႈတၢင်းယုမ်ႇမၢတ်ႈလႄႈ လႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ၼၼ်ႉ တၢၼ်းဝႆႉပုၼ်ႈတႃႇတၵ်းထၢင်ႇသႃးမႃး ၶိင်ႇၵႃႇလလိုင်းသုတ်းၼၼ်ႉဢေႃႈ။ ၵွပ်ႈပိူဝ်ႈသူလႆႈၶၢမ်ႇတုၵ်ႉၶ တၢင်းဢၼ်ၸၢမ်းတူၺ်းယႃႉယုၵ်ႉ လၢႆၸိူဝ်ႉလၢႆပိူင်လႄႈ မီးတၢင်းဢၼ်မႆႈၸႂ်ၶီၸႂ်ၵမ်ႈဢွၼ်ႇၼိုင်ႈသေၵေႃႈ ထွၵ်ႈလူၺ်ႈၵျေးၸူးဢၼ်ဝႃႈ မႃးယဝ်ႉၸိူဝ်းၼၼ်ႉလႄႈ မီးၸႂ်ဢၼ်မူၼ်ႈပျေႃႇယူႇတႃႉ။ တၢင်းဢၼ်ၸၢမ်းတူၺ်းၸိူဝ်းၼၼ်ႉ ပဵၼ်တၢင်းဢၼ်ၸႅတ်ႈတူၺ်းတၢင်းယုမ်ႇမၢတ်ႈသူဢၼ်မျၢတ်ႈလီၼႃႇၼၼ်ႉဢေႃႈ။ ၶၢမ်ႇဢၼ်ၸၢင်ႈယႃႉလူႉယႃႉလႅဝ်လႆႈၼၼ်ႉၵေႃႈ လႆႈၶၢမ်ႇတၢင်းဢၼ်ဢဝ်တၢင်းၽႆးသေလႄႈ ၸႅတ်ႈသေတူၺ်းဢေႃႈ။ ပိူဝ်ႈၼႆလႄႈ တၢင်းယုမ်ႇမၢတ်ႈသူ ဢၼ်ယိုင်ႈၶႅၼ်းမျၢတ်ႈသေၶၢမ်ႇၼၼ်ႉၵေႃႈ တၵ်းလႆႈၶၢမ်ႇတၢင်းဢၼ်ၸႅတ်ႈသေတူၺ်း ႁႂ်ႈမၼ်းယိုင်ႈၶႅၼ်းတႄႇမၼ်ႈၶိုင်ဢေႃႈ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် သူတၵ်းလႆႈၶၢမ်ႇဢဝ်တၢင်းဢၼ်ယွင်ႈယေႃး တၢင်းဢၼ်မီးမုၼ်သရေႇ ဢိၵ်ႇတင်းတၢင်းဢၼ်ယုၵ်ႉယွင်ႈ ၼႂ်းမိုဝ်ႉဝၼ်းၸဝ်ႈယေႇသုၶရိၸ်ႈ ပေႃႇမႃးၼၼ်ႉဢေႃႈ။ ၸဝ်ႈၼၼ်ႉ သူဢမ်ႇတွၼ်ႉလႆႈႁၼ် ၵူၺ်းၵႃႈသူႁၵ်ႉယူႇဢေႃႈ။ တေႃႈလဵဝ်ၵေႃႈ သူယင်းဢမ်ႇလႆႈႁၼ်မၼ်းၸဝ်ႈသေၵေႃႈ သူယင်းယုမ်ႇမၢတ်ႈသေယဝ်ႉ မီးၸႂ်ဢၼ်သွမ်ႇသိူဝ်းၼႃႇ ဢၼ်လၢတ်ႈဢမ်ႇသဵင်ႈလႆႈ ဢိၵ်ႇတင်းပႃးတင်းမုၼ်သရေႇလႄႈ ၸူမ်းသိူဝ်းၼႃႇ ၵွပ်ႈပိူဝ်ႈလႆႈၶၢမ်ႇဢဝ်ဢၵျူဝ်းတၢင်းဢၼ်ယုမ်ႇမၢတ်ႈဢၼ်ဝႃႈ တၢင်းဢၼ်ၵႄႇၶျွတ်ႈဢဝ်ၸႂ်ဝိၺိၺ်ႇၼၼ်ႉဢေႃႈ။ ပရေႃးၽႅတ်ႈ ၸိူဝ်းဢၼ်ႁေႃးလၢတ်ႈလွင်ႈၵျေးၸူးၸဝ်ႈ ဢၼ်သူလႆႈၶၢမ်ႇဢဝ်ၼၼ်ႉ ၶဝ်ဢွၼ်ၵၼ်ၸႅတ်ႈထၢမ်ႁႃဢဝ် ၸေးၸေးၸွတ်ႇၸွတ်ႇ လွင်ႈတြႃးတၢင်းဢၼ်ၵႄႇၶျွတ်ႈဢဝ်ၼႆႉဝႆႉယဝ်ႉဢေႃႈ။ ၶဝ်ဢွၼ်ၵၼ်ၶတ်းၸႂ်သွၵ်ႈႁႃၸဝ်ႈၼၼ်ႉ ဢိၵ်ႇတင်းဢၶိင်ႇဢၼ်ဝိၺိၺ်ႇၸဝ်ႈၶရိၸ်ႈ ဢၼ်တႄႇယူႇၵႃႈၼႂ်းၶဝ် ဢၼ်လႆႈမွၵ်ႇလၢတ်ႈၸီႉၼႄဝႆႉယဝ်ႉ မိူဝ်ႈဢၼ်ၶဝ်လႆႈႁေႃးလၢတ်ႈလွင်ႈတၢင်းဢၼ်ၸဝ်ႈၶရိၸ်ႈ တၵ်းလႆႈၶၢမ်ႇတုၵ်ႉၶဝေႇတၼႃႇသေယဝ်ႉ ၵမ်းလိုၼ်းသမ်ႉ တၵ်းလႆႈၸမ်ၸႃးၵျေးၸိမ်ႇၼၼ်ႉဢေႃႈ။ ၽြႃးပဵၼ်ၸဝ်ႈ ၽုၺ်ႇဢွၵ်ႇၼႄပျႃးတြႃးၼၼ်ႉ တီႈပရေႃးၽႅတ်ႈတင်းလၢႆ ႁႂ်ႈလႆႈပဵၼ်ဢၵျူဝ်းပုၼ်ႈၶဝ်ဢမ်ႇၸႂ်ႈ ႁႂ်ႈပဵၼ်ပုၼ်ႈသူဢေႃႈ။ တေႃႈလဵဝ်ၼႆႉ သူလႆႈငိၼ်းတြႃးမဵဝ်းလဵဝ်ၵၼ် ဢၼ်ပဵၼ်ၶၢဝ်ႇတြႃးသိူဝ်းပျေႃႇ ဢၼ်ၶဝ်ၸိူဝ်းဢၼ်လႆႈ ဝိၺိၺ်ႇမူတ်းၸၢင်ႇၸဝ်ႈလႄႈ ၽြႃးပဵၼ်ၸဝ်ႈ ပွႆႇၸႂ်ႉၶဝ်လုၵ်ႉၵႃႈတီႈမိူင်းၵၢင်ႁၢဝ်လူင်းမႃးသေလႄႈ ႁေႃးလၢတ်ႈတီႈသူၼၼ်ႉဢေႃႈ။ လွင်ႈတၢင်းၸိူဝ်းၼၼ်ႉၸိုင် တမၢၼ်ႇၵၢင်ႁၢဝ်တင်းလၢႆ ယင်းမီးၸႂ်ၶႂ်ႈလူတူၺ်း ႁူႉၸႅင်ႈဢေႃႈ။ ပိူဝ်ႈၼႆလႄႈ ႁႂ်ႈႁူဝ်ၸႂ်သူတၢၼ်းဝႆႉ ပုၼ်ႈတၵ်းတူင်ႉတိုၼ်ႇတႃႉ၊ မီးသမႃႇသတိလႄႈ မီးတၢင်းဢၼ်မုင်ႈထႃႈမွင်းထႃႈ ၸေးၸေးၸုမ်ႇၸုမ်ႇ ႁႂ်ႈလႆႈၵျေးၸူးၸဝ်ႈ ဢၼ်တၵ်းတူၵ်းႁွတ်ႈမႃးၵႃႈတီႈသူ ၼႂ်းမိူဝ်ႈဢၼ် ၸဝ်ႈယေႇသုၶရိၸ်ႈ တၵ်းပေႃႇမႃးၼၼ်ႉတႃႉ။ ၸွမ်းလူၺ်ႈသူပဵၼ်လုၵ်ႈလၢင်း ဢၼ်ၸၢင်ႈထွမ်ႇဢဝ်ၼၼ်ႉလႄႈ ယႃႇပေၵမ်ၵျၢင်ႉၸွမ်းတြႃးတၢင်းဢၼ်ၸပ်းၸွႆး ဢၼ်သူယၢမ်ႈၵမ်ၵျၢင်ႉ ၼႂ်းတၢင်းဢၼ်သူဢမ်ႇပွင်ႇဢမ်ႇလႅင်း မိူဝ်ႈဢွၼ်ၼႆႉၼၼ်ႉသေလႄႈ မီးတၢင်းဢၼ်မူတ်းၸၢင်ႇယူႇ ၼႂ်းၵႃႈဢၼ်သူၵမ်ၵျၢင်ႉသၢင်ႈႁဵတ်း တင်းသဵင်ႈတင်းလူင် မိူၼ်ၸိူဝ်ႉၼင်ႇဢၼ်ၽြႃးပဵၼ်ၸဝ်ႈ ၸဝ်ႈဢၼ်ႁွင်ႉဢဝ်သူၼၼ်ႉ မူတ်းၸၢင်ႇၼၼ်ႉတႃႉ။ လွင်ႈမၼ်းၸမ်ႉ ၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ၵွပ်ႈပိူဝ်ႈၵဝ်မူတ်းၸၢင်ႇၼၼ်ႉ သူၵေႃႈ မီးတၢင်းဢၼ်မူတ်းၸၢင်ႇတႃႉ။ ဝႃႈၼင်ႇၼႆဢေႃႈ။ ၽြႃးပဵၼ်ၸဝ်ႈ ၸဝ်ႈဢၼ်ယင်းဢမ်ႇတူၺ်းၼႃႈလဵၵ်ႉၼႃႈယႂ်ႇၵူၼ်း တႅပ်းတတ်းၸွမ်းၼင်ႇတၢင်းၵမ်တၢင်းၵျၢင်ႉ ၽႂ်ၽႂ်မၼ်းမၼ်းၼၼ်ႉ ပေႃးသူသူးတွင်းႁွင်ႉႁႃမၼ်းၸဝ်ႈဝႃႈ ပေႃႈၸဝ်ႈ ဝႃႈၼႆၸိုင် လူဝ်ႇသေႇၵူဝ်ယမ်မၼ်းၸဝ်ႈယူႇလႄႈ ၵမ်ၵျၢင်ႉယူႇၼႂ်းၸူဝ်ႈပၢၼ် ဢၼ်သူယင်းတိုၵ်ႉပဵၼ်ၶႅၵ်ႇ ၵႃႈၼႂ်းလေႃးၵႃႉၼႆႉတႃႉ။ သူလႆႈလွတ်ႈသေဢသၢၵ်ႈတၢၼ်း ဢၼ်ၵမ်ၵျၢင်ႉသၢင်ႈႁဵတ်းလၢႆလၢႆ ဢမ်ႇပွင်ဢၵျူဝ်း ဢၼ်လႆႈသိုပ်ႇၶၢမ်ႇဢဝ် တီႈပူႇမွၼ်ႇသူတင်းလၢႆၼၼ်ႉယဝ်ႉ။ ႁႂ်ႈသူပေႃးလႆႈလွတ်ႈၸိုင် မၼ်းၸဝ်ႈဢဝ်တၢင်းၶိုင်ပိူင် ဢၼ်ၸၢင်ႈလူႉလႅဝ် ဢၼ်ဝႃႈ ငိုၼ်း ၶမ်းၼၼ်ႉလႄႈ ထုတ်ႇဢဝ်သူဢမ်ႇၸႂ်ႈ။ မၼ်းၸဝ်ႈဢဝ်တၢင်းလိူတ်ႈမျၢတ်ႈၸဝ်ႈၶရိၸ်ႈ ဢၼ်ပဵၼ်ၸိူဝ်ႉၼင်ႇသူဝ်းဢွၼ်ႇ ဢၼ်ၵၢင်းလွတ်ႈတင်းတၢင်းဢၼ် ဢၢင်ႇၵႃႇလူႉၼၼ်ႉသေလႄႈ ထုတ်ႇဢဝ်သူဢေႃႈ။ ၸဝ်ႈၶရိၸ်ႈၼၼ်ႉၸမ်ႉ ၽြႃးပဵၼ်ၸဝ်ႈလိူၵ်ႈဢဝ် ၸဵမ်မိူဝ်ႈၸူဝ်ႈဢၼ်ၵမ်ႇၽႃႇ ဢမ်ႇပႆႇတႄႇပႆႇပဵၼ်ၼၼ်ႉယဝ်ႉ။ ၵူၺ်းၵႃႈ မၼ်းၸဝ်ႈထၢင်ႇသႃးမႃး ၼႂ်းၶိင်ႇၵႃႇလလိုၼ်းလင်သုတ်းၼႆႉ ပုၼ်ႈဢၵျူဝ်းသူဢေႃႈ။ ၵွပ်ႈလူၺ်ႈၸဝ်ႈၶရိၸ်ႈၼၼ်ႉလႄႈ သူလႆႈယုမ်ႇမၢတ်ႈၽြႃးပဵၼ်ၸဝ်ႈ ၸဝ်ႈဢၼ်ႁႂ်ႈၸဝ်ႈၶရိၸ်ႈ လုၵ်ႉၵႃႈတၢင်းတၢႆၶိုၼ်းလိပ်းမႃးသေယဝ်ႉ ပၼ်မုၼ်သရေႇတီႈမၼ်းၸဝ်ႈၼၼ်ႉ ၼင်ႇႁိုဝ်တၢင်းယုမ်ႇမၢတ်ႈသူ ဢိၵ်ႇတင်း တၢင်းဢၼ်မုင်ႈထႃႈမွင်းထႃႈသူ တၵ်းတႄႇယူႇၵႃႈၼႂ်းၽြႃးပဵၼ်ၸဝ်ႈၼၼ်ႉဢေႃႈ။ ၵွပ်ႈပိူဝ်ႈသူထွမ်ႇဢဝ်သမႃႇတြႃးၼၼ်ႉသေလႄႈ သူလႆႈပဵၼ်ၵေႃႉဢၼ်ၶၢဝ်ၸၢင်ႇ ဢိၵ်ႇတင်းလႆႈမီးႁူဝ်ၸႂ်ဢၼ်ၸၢင်ႈႁၵ်ႉၸၢင်ႈပႅင်းပီႈၼွင်ႉ ၸိူဝ်းဢၼ်ပဵၼ်ၵူၼ်းယုမ်ႇမၢတ်ႈ ၼင်ႇၵၼ်ၵၼ်ယဝ်ႉလႄႈ သူၵေႃႉၼိုင်ႈလႄႈၵေႃႉၼိုင်ႈ ပႃးၸႂ်ပႃးၶေႃးသေလႄႈ ႁၵ်ႉပႅင်းၵၼ်တႃႉ။ လွင်ႈမၼ်းၸမ်ႉ သူလႆႈပဵၼ်ၵေႃႉဢၼ်ၵိူတ်ႇပဵၼ်မႃးမႂ်ႇမႂ်ႇ ၸွမ်းလူၺ်ႈၸိူဝ်ႉၼိူဝ်ႉလိူတ်ႈၵူၼ်း ဢၼ်ၸၢင်ႈလူႉၸၢင်ႈလႅဝ်ၼၼ်ႉဢမ်ႇၸႂ်ႈ၊ ၸွမ်းလူၺ်ႈၸိူဝ်ႉၼုၵ်ႈၵပတ်ႉတြႃး ဢၼ်ဢမ်ႇၸၢင်ႈလူႉၸၢင်ႈလႅဝ် ဢၼ်မီးဢသၢၵ်ႈလိပ်းလႄႈ တႄႇယူႇၼိၵ်ႉၸထႃႇဝရႃႉၼၼ်ႉဢေႃႈ။ မၢၼ်ႇမႅၼ်ႈၸွမ်းၵႃႈၼင်ႇဢၼ်တႅမ်ႈဝႆႉၵႃႈၼႂ်းၵျၢမ်းလိၵ်ႈလႄႈဝႃႈ၊ မဵဝ်းၵူၼ်းၵႃႈမီးတင်းသဵင်ႈတင်းလူင် ပဵၼ်ၸိူဝ်ႉၼင်ႇတူၼ်ႈယိူဝ်ႈတူၼ်ႈယႃႈဢေႃႈ။ မုၼ်ၽုင်းၵႃႈမီးတင်းသဵင်ႈတင်းလူင်ၵေႃႈ ပဵၼ်ၸိူဝ်ႉၼင်ႇမွၵ်ႇယိူဝ်ႈမွၵ်ႇယႃႈဢေႃႈ။ တူၼ်ႈယိူဝ်ႈတူၼ်ႈယႃႈ ၸၢင်ႈႁဵဝ်ႇၵႂႃႇၸွပ်ႈၵႂႃႇဢေႃႈ။ မွၵ်ႇယိူဝ်ႈမွၵ်ႇယႃႈၵေႃႈ ၸၢင်ႈလူၼ်ႇၵႂႃႇႁူင်ႈၵႂႃႇဢေႃႈ။ ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈၸမ်ႉ တႄႇယူႇၼိၵ်ႉၸထႃႇရဢေႃႈ ဝႃႈၼင်ႇၼႆဢေႃႈ။ ၼုၵ်ႈၵပၢတ်ႈတြႃးၼၼ်ႉ ပဵၼ်ၶၢဝ်ႇတြႃးသိူဝ်းပျေႃႇ ဢၼ်ႁေႃးလၢတ်ႈတီႈသူၼၼ်ႉဢေႃႈ။ 1 ပေႇတရု ဢၶၢၼ်းလူင် 2။ ပိူဝ်ႈၼႆလႄႈ သူဢွၼ်ၵၼ်ပႄႇပႅတ်ႈလွင်ႈတၢင်းဢၼ်ႁၢႆႉဢၼ်မိူၵ်ႈ ၵူႈၸိူဝ်ႉၵူႈပိူင် ဢၼ်ပဵၼ်တၢင်းဢၼ်ပႅတ်ႉလႅၼ်ၵၼ်၊ တၢင်းဢၼ်ၼႃႈသိုဝ်ႈၸႂ်ၵူတ်ႉ၊ တၢင်းဢၼ်ၶီႈၵေႉႁႄႉတႃၵၼ် ၶွႆၵၼ်၊ တၢင်းဢၼ်သႄႉသွမ်းၵၼ်ၸိူဝ်းၼၼ်ႉတႃႉ။ ဢွၼ်ၵၼ်ပဵၼ်ၸိူဝ်ႉၼင်ႇလုၵ်ႈဢွၼ်ႇလႅင် ဢၼ်ၸၢင်ႈၸႃႉၵိူတ်ႇမႃးလႄႈ တွင်ႉမႆႈၶႂ်ႈၵိၼ်ၼမ်ႉၼူမ်းဝိၺိၺ်ႇၸဝ်ႈ ဢၼ်ၸႅတ်ႈၼၼ်ႉတႃႉ။ ပေႃးၵိၼ်ၸိုင် သူတၵ်းယႂ်ႇမႃးၼႂ်းၵျေးၸူးတြႃး တၢင်းဢၼ်ၵႄႇၶျွတ်ႈ ဢၼ်မႅၼ်ႈၼင်ႇတႅမ်ႈဝႆႉၵႃႈၼႂ်းၵျၢမ်းလိၵ်ႈလႄႈဝႃႈ၊ သူလႆႈၸိမ်းတူၺ်းၵျေးၸူးတၢင်းဢၼ် ၸဝ်ႈၽြႃးႁၵ်ႉဢီးလူ သူၵႃႈႁိုဝ်ၼၼ်ႉယဝ်ႉ ဝႃႈၼင်ႇၼႆၼၼ်ႉဢေႃႈ။ ဢွၼ်ၵၼ်မႃးၸူးၸဝ်ႈၽြႃး ဢၼ်ဝႃႈ မၢၵ်ႇႁိၼ် ဢၼ်ဢသၢၵ်ႈလိပ်းယူႇ ဢၼ်ၵူၼ်းတင်းလၢႆ ပႄႇပႅတ်ႈ ႁႂ်ႈပဵၼ်ဢၼ်ဢမ်ႇမီးၵႃႈမီးၶၼ်သေၵေႃႈ၊ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၸမ်ႉ မၼ်းၸဝ်ႈလိူၵ်ႈဝႆႉလႄႈ မီးၵႃႈၶၼ်ဢၼ်ယႂ်ႇၼႃႇၼၼ်ႉတႃႉ။ ဢွၼ်ၵၼ်မႃးပဵၼ်မိူၼ်ၸိူဝ်ႉၼင်ႇမၢၵ်ႇႁိၼ်ဢၼ်ဢသၢၵ်ႈလိပ်းတင်းလၢႆလႄႈ ၶၢမ်ႇတၢင်းဢၼ်ဢဝ်တူဝ်သူ ၵေႃႇသၢင်ႈၵႃႈၼႂ်းႁိူၼ်းဝိၺိၺ်ႇၸဝ်ႈ တီႈဢၼ်သူလႆႈႁဵတ်းပရေႃးႁဵၵ်ႈ ဢၼ်မူတ်းၸၢင်ႇ ႁႂ်ႈလႆႈသၢၵ်ႈလူႇၶိုင်ႈတၢင်းလူႇ ဢၼ်ၸပ်းသႅင်ႇၵၼ်တင်းဝိၺိၺ်ႇ ဢၼ်ၽြႃးပဵၼ်ၸဝ်ႈႁပ်ႉတုင်းဢဝ် ၵွပ်ႈလူၺ်ႈၸဝ်ႈယေႇသုၶရိၸ်ႈၼၼ်ႉတႃႉ။ လွင်ႈမၼ်းၸမ်ႉ တႅမ်ႈဝႆႉၵႃႈၼႂ်းၵျၢမ်းလိၵ်ႈ တႅမ်ႈဝႃႈ၊ တူၺ်းလူး၊ ၵဝ်လိူၵ်ႈၵဵပ်းဢဝ်မၢၵ်ႇႁိၼ်ဢၼ်မီးၵႃႈၶၼ်ယႂ်ႇၼႃႇ ဢၼ်တေႃႈလဵဝ်ၼႆႉ ၵဝ်ၶျႃးဝႆႉႁႂ်ႈပဵၼ်မၢၵ်ႇႁိၼ်ႁူဝ်ၸိင်ႇတိူၵ်ႈ ၵႃႈၼႂ်းဝဵင်းၸိဢုၼ်ႇဢေႃႈ။ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈ ၵႃႈၼႂ်းမၼ်းၼၼ်ႉ တၵ်းဢမ်ႇတွၼ်ႉလႆႈဢၢႆပိူၼ်ႈသေပွၵ်ႈ ဝႃႈၼင်ႇၼႆဢေႃႈ။ ပုၼ်ႈသူၸိူဝ်းဢၼ်ယုမ်ႇမၢတ်ႈၼႆႉ မၼ်းပဵၼ်ဢၼ်ၵႃႈၶၼ်ယႂ်ႇမျၢတ်ႈၼႃႇဢေႃႈ။ ၵူၺ်းၵႃႈ ပုၼ်ႈၶဝ်ၸိူဝ်းဢၼ်ဢမ်ႇယုမ်ႇမၢတ်ႈၸမ်ႉ၊ မၢၵ်ႇႁိၼ်လုၵ်ႈဢၼ်ၶဝ်ၸိူဝ်းဢၼ်တႄႇႁဵတ်းႁိူၼ်းပႅတ်ႈဝႆႉၼၼ်ႉ ပဵၼ်ႇပဵၼ်မၢၵ်ႇႁိၼ်ႁူဝ်ၸဵင်ႇတိူၵ်ႈဢေႃႈ ဝႃႈၼင်ႇၼႆၼၼ်ႉ။ ဢိၵ်ႇတင်းထႅင်ႈတီႈၼိုင်ႈသမ်ႉ မီးဝႆႉလႄႈဝႃႈ၊ မၢၵ်ႇႁိၼ်လုၵ်ႈၼႆႉ တၵ်းႁႂ်ႈၵူၼ်းၶီႈလိုတ်းမႅၼ်ႈလႄႈ ပဵၼ်ႁိၼ်ၽႃဢၼ်တၵ်းႁႂ်ႈၶဝ်လႆႈလူမ်ႉဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၶီႈလိုတ်းလႄႈ လူမ်ႉ ၵွပ်ႈပိူဝ်ႈၶဝ်ဢမ်ႇထွမ်ႇဢဝ် ၼုၵ်ႈၵပၢတ်ႈတြႃးၸဝ်ႈၼၼ်ႉဢေႃႈ။ ၼႆႉၸမ်ႉ ပဵၼ်ဢလူဝ်ႇၽြႃးပဵၼ်ၸဝ်ႈ ႁႂ်ႈၶဝ်လႆႈထူပ်းၺႃးၸိူဝ်ႉၼင်ႇၼၼ်ဢေႃႈ။ သူၸမ်ႉ ပဵၼ်မဵဝ်းဢၼ်မၼ်းၸဝ်ႈလိူၵ်ႈၵဵပ်းဢဝ်၊ ပဵၼ်ယိၵ်ႈပရေႃးႁဵၵ်ႈဢၼ်လႆႈႁဵတ်းဝၢတ်ႈ ပုၼ်ႈၶုၼ်ႁေႃၶမ်း၊ ပဵၼ်ၵူၼ်းဢၼ်မူတ်းၸၢင်ႇ၊ ၵူၼ်းဢၼ်မၼ်းၸဝ်ႈထိုၵ်ႈပိူင်ႇ၊ ပုၼ်ႈလွင်ႈၼင်ႇႁိုဝ် တၵ်းလႆႈၽုၺ်ႇဢွၵ်ႇမွၵ်ႇလၢတ်ႈလွင်ႈၵၢၼ်တၢင်းႁဵတ်းမၼ်းၸဝ်ႈ ဢၼ်လီဢၢမ်းၼႃႇ၊ ၸဝ်ႈဢၼ်ႁွင်ႉဢဝ်သူဢွၵ်ႇသေၵႃႈၼႂ်းလပ်းသိင်ႇလႄႈ သွင်းသႂ်ႇၼႂ်းဢၼ်လႅင်းၸဝ်ႈဢၼ်မုၼ်ယႂ်ႇၼႃႇၼၼ်ႉဢေႃႈ။ မိူဝ်ႈဢွၼ်တၢင်းၼၼ်ႉ သူဢမ်ႇၸႂ်ႈၵူၼ်းၽြႃးပဵၼ်ၸဝ်ႈ၊ တေႃႈလဵဝ်ၼႆႉၸမ်ႉ သူပဵၼ်ၵူၼ်းမၼ်းၸဝ်ႈဢေႃႈ။ မိူဝ်ႈဢွၼ်တၢင်းၼၼ်ႉ သူဢမ်ႇလႆႈၶၢမ်ႇဢဝ်ၵျေးၸူးၵရုၼႃႇၸဝ်ႈ၊ တေႃႈလဵဝ်ၼႆႉၸမ်ႉ သူလႆႈၶၢမ်ႇဢဝ်ၵျေးၸူးၵရုၼႃႇၸဝ်ႈဢေႃႈ။ ၵေႃႉဢၼ်ၵဝ်ႁၵ်ႉၶဝ်ဢိူၺ်း၊ ၵဝ်တွင်းပၢၼ်ႇသူ မိူၼ်ၸိူဝ်ႉၼင်ႇဢၼ်သူပဵၼ်ၶႅၵ်ႇမိူင်းၼွၵ်ႈ ဢိၵ်ႇတင်းၵူၼ်းပၢႆႈသွၼ်ႈသိုၵ်း ဢၼ်ယူႇသဝ်းၵႃႈၼႂ်းလေႃးၵႃႉၼႆႉၼၼ်ႉလႄႈဝႃႈၸမ်ႉ၊ ယႃႇပေႁႂ်ႈတူဝ်သူလႆႈတူၵ်းသုမ်းၵႃႈၼႂ်းတၢင်းဢၼ်တူဝ်ၵႃႇယႃႉၸပ်းၸွႆး ဢၼ်ၸၢင်ႈတိုၵ်းသိုၵ်းၵၼ်တင်းၸႂ်ဝိၺိၺ်ႇသူၼၼ်ႉသေၵမ်း။ ႁႂ်ႈတၢင်းၵမ်တၢင်းၵျၢင်ႉသူ ပဵၼ်ဢၼ်ထုၵ်ႇဢၼ်လီ ၵႃႈၼႂ်းၵႄႈၵူၼ်းၼွၵ်ႈသႃႇသၼႃႇၸဝ်ႈတင်းလၢႆ၊ ပုၼ်ႈလွင်ႈၼင်ႇႁိုဝ် ၼႂ်းမိူဝ်ႈဢၼ်ၶဝ်တၢင်ႇဢပျတ်ႈသႄႉသွမ်းသူဝႃႈ ပဵၼ်ၵူၼ်းႁၢႆႉၵူၼ်းမိူၵ်ႈၼၼ်ႉ၊ ၶဝ်တၵ်းထွၵ်ႈလူၺ်ႈ တၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်းသူၼၼ်ႉလႄႈ မေႃယွင်ႈယေႃးၵျေးၸူးၽြႃးပဵၼ်ၸဝ်ႈ ၼႂ်းမိုဝ်ႉဝၼ်းဢၼ်မၼ်းၸဝ်ႈ တၵ်းမႃးလူမႃးၸၢႆးၼၼ်ႉတႃႉ။ ထွၵ်ႈလူၺ်ႈၼႃႈၸဝ်ႈၽြႃးသေလႄႈ ႁပ်ႉၶၢမ်ႇတုင်းဢဝ်ဢမိင်ႉဢႃႇၼႃႇၵူၼ်းတင်းလၢႆ ၸိူဝ်းဢၼ်ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၼ်ပဵၼ်ၸိၵ်းပဵၼ်ၸွမ် ဢိၵ်ႇတင်းၽွင်းမိူင်းလူင် ၸိူဝ်းဢၼ်ၶုၼ်ႁေႃၶမ်းၶၢၼ်းဝႆႉ ႁႂ်ႈလႆႈၸီႇယၢင်ႇပၼ်တၢမ်ႇ တီႈၵူၼ်းႁၢႆႉၵူၼ်းမိူၵ်ႈတင်းလၢႆလႄႈ သမ်ႉယုၵ်ႉယွင်ႈၵူၼ်းလီၵူၼ်းငၢမ်းတင်းလၢႆ ၸိူဝ်းၼၼ်ႉတႃႉ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈမီးဢလူဝ်ႇ ဢၼ်ႁႂ်ႈသူဢဝ်တၢင်းၵမ်တၢင်းၵျၢင်ႉဢၼ်လီဢၼ်ငၢမ်း ဢိုတ်းသူပ်းၵူၼ်းမိူၵ်ႈ ဢၼ်ဢမ်ႇမီးပိင်ႇၺႃႇ တၢင်းႁူႉတၢင်းႁၼ် ၵႃႈသင်ၸိူဝ်းၼၼ်ႉဢေႃႈ။ ယူႇၸိူဝ်ႉၼင်ႇၵူၼ်းလွတ်ႈၵူၼ်းလႅဝ်းတႃႉ။ ၼႂ်းဝႃႈၼၼ်သေၵေႃႈ ယႃႇဢဝ်တၢင်းဢၼ်လွတ်ႈလႅဝ်းသူၼၼ်ႉ ႁဵတ်းတၢင်းဢၼ်ႁၢႆႉမိူၵ်ႈ၊ ဢွၼ်ၵၼ်ၵမ်ၵျၢင်ႉယူႇ ၸိူဝ်ႉၼင်ႇၶႃႈၽြႃးပဵၼ်ၸဝ်ႈတႃႉ။ လူဝ်ႇသေႇၵူၼ်းတင်းသဵင်ႈတင်းလူင်တႃႉ။ ႁၵ်ႉပႅင်းပီႈၼွင်ႉဢၼ်ယူႇမၢတ်ႈၼင်ႇၵၼ်တႃႉ။ ၵူဝ်ႁႄၽြႃးပဵၼ်ၸဝ်ႈတႃႉ။ လူဝ်ႇသေႇၵူဝ်ယမ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႃႉ။ လုၵ်ႈၸၢင်ႈတင်းလၢႆၶဝ်ဢိူၺ်း၊ ႁပ်ႉၶၢမ်ႇဢဝ်တၢင်းဢၼ်ပေႃႈလဵင်ႉသူဢုပ်ႉပိူင်ႇၼၼ်ႉတႃႉ။ သူတၵ်းလႆႈၼႄပျႃးၸႂ်ဢၼ်လူဝ်ႇသေႇၵူဝ်ယမ် ၵႃႈတီႈပေႃႈလဵင်ႉ ဢၼ်မီးၸႂ်ႁၵ်ႉဢဵတ်းလူ ဢၼ်မီးသၽေႃးဢၼ်ၼိမ်သိမ်ႇဢူၼ်ႈဢွၼ်ႇ ၸိူဝ်းၼၼ်ႉၵူၺ်းဢမ်ႇၸႂ်ႈ။ ပေႃႈလဵင်ႉဢၼ်မီးၸႂ်ႁၢဝ်ႈၸၢမ်းၸိူဝ်းၼၼ်ႉၵေႃႈ ၼႄပျႃးတၢင်းဢၼ်လူဝ်ႇသေႇၵူဝ်ယမ်တႃႉ။ လွင်ႈမၼ်းၸမ်ႉ ပေႃးသူထွၵ်ႈလူၺ်ႈၼႃႈၽြႃးပဵၼ်ၸဝ်ႈသေလႄႈ ယိူၼ်ႉၶၢမ်ႇတၢင်းဢၼ်သႄႉသွမ်းဢၼ်ဢမ်ႇတြႃးလႄႈ လႆႈၸဵပ်းၸႂ်ၼၼ်ႉၸိုင် ၽြႃးပဵၼ်ၸဝ်ႈတၵ်းပၼ်တၢင်းလီမင်ႇၵလႃႇတီႈသူဢေႃႈ။ ပေႃးယိူၼ်ႉၶၢမ်ႇၵွပ်ႈပိူဝ်ႈမိူဝ်ႈဢၼ်မီးဢပျတ်ႈလႄႈ လႆႈၶၢမ်ႇတၢမ်ႇၼၼ်ႉၵူၺ်းၸိုင် တၵ်းမီးဢၵျူဝ်းၵႃႈသင်။ ပေႃးယိူၼ်ႉၶၢမ်ႇၼႂ်းမိူဝ်ႈဢၼ်ႁဵတ်းဢၼ်လီဢၼ်ငၢမ်းယူႇလႄႈ လႆႈၶၢမ်ႇတၢင်းၽၢၼ်ၼၼ်ႉ ၸင်ႇတၵ်းမီးဢၵျူဝ်းမင်ႇၵလႃႇဢၼ်ယႂ်ႇၼႃႇ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈဢေႃႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈႁွင်ႉဢဝ်သူ ႁႂ်ႈလႆႈပဵၼ်ၸိူဝ်ႉၼင်ႇၼၼ်ယဝ်ႉ။ ၸဝ်ႈၶရိၸ်ႈၵေႃႈ ၶၢမ်ႇပုၼ်ႈသူယဝ်ႉလႄႈ ဝႆႉပဵၼ်ဢုပမႃႇတီႈသူ ႁႂ်ႈသူလႆႈၸွမ်းႁွႆးတိၼ်မၼ်းၸဝ်ႈဢေႃႈ။ မၼ်းၸဝ်ႈယင်းဢမ်ႇႁဵတ်းတုၸရိူၵ်ႈဢပျတ်ႈလႄႈ ၽူႈလႂ်ဢမ်ႇတွၼ်ႉလႆႈငိၼ်း ၵႂၢမ်းမုသႃႇလၢတ်ႈဢွၵ်ႇသူပ်းမၼ်းၸဝ်ႈၼၼ်ႉဢေႃႈ။ မိူဝ်ႈဢၼ်လႆႈၶၢမ်ႇပိူၼ်ႈသႄႉသွမ်းၼၼ်ႉ မၼ်းၸဝ်ႈဢမ်ႇၶိုၼ်းတွပ်ႇၵႂၢမ်းဢၼ်သႄႉသွမ်း။ မိူဝ်ႈဢၼ်လႆႈၶၢမ်ႇတုၵ်ႉၶဝေႇတၼႃႇၼၼ်ႉ မၼ်းၸဝ်ႈဢမ်ႇႁိုတ်းဢမ်ႇလွၵ်ႇလႄႈ ၵူၺ်းမီးတၢင်းႁူဝ်ၸႂ်ဢၼ်မုင်ႈထႃႈမွင်းထႃႈ တီႈၽြႃးပဵၼ်ၸဝ်ႈ ၸဝ်ႈဢၼ်ၸီႇယၢင်ႇၸွမ်းၼင်ႇတြႃးၼၼ်ႉဢေႃႈ။ တူဝ်မၼ်းၸဝ်ႈယင်းပႃးဢဝ်ဢပျတ်ႈတင်းလၢႆ ဢၼ်ႁဝ်းၽိတ်းပိူင်ႈၼၼ်ႉလႄႈ ၵႃႈတီႈသဝ်မႆႉ ႁႂ်ႈႁဝ်းလႆႈတၢႆပႅတ်ႈသေ ၵႃႈတီႈဢပျတ်ႈသေလႄႈ လႆႈဢသၢၵ်ႈလိပ်းတီႈတၢင်းဢၼ်သိုဝ်ႈတေႃႇဢေႃႈ။ ၵွပ်ႈပိူဝ်ႈႁွႆးတၢမ်ႇမၼ်းၸဝ်ႈၼၼ်ႉလႄႈ တၢင်းၶႆႈတၢင်းပဵၼ်သူလႆႈၸိုၼ်ႈႁၢႆမႃးဢေႃႈ။ မိူဝ်ႈဢွၼ်တၢင်းၼၼ်ႉ သူၽိတ်းပိူင်ႈယူႇမိူၼ်ၸိူဝ်ႉၼင်ႇသူဢၼ်ႁၢႆၵႂႃႇၼၼ်ႉဢေႃႈ။ တေႃႈလဵဝ်ၼႆႉၸမ်ႉ သူလႆႈၶၢမ်ႇတၢင်းဢၼ်ဢဝ်ပွၵ်ႈၶိုၼ်းမႃး ႁႂ်ႈလႆႈၸွမ်းလင်ၵေႃႉဢၼ်လဵင်ႉထိင်းသူဢၼ်ဝႃႈ ၸဝ်ႈဢၼ်ပႂ်ႉထိင်းဢုပ်ႉပိူင်ႇဝိၺိၺ်ႇသူၼၼ်ႉယဝ်ႉယဝ်ႉဢေႃႈ။ 1 ပေႇတရု ဢၶၢၼ်းလူင် 3။ ၵႃႈၼင်ႇဢၼ်ဝႃႈမႃးဢွၼ်တၢင်းယဝ်ႉၼၼ်ႉ သူၸိူဝ်းဢၼ်ပဵၼ်မေးတင်းလၢႆၶဝ်ဢိူၺ်း၊ ဢွၼ်ၵၼ်ႁပ်ႉတုင်းၶၢမ်ႇဢဝ် တၢင်းဢၼ်ၽူဝ်သူဢုပ်ႉပိူင်ႇၼၼ်ႉတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် ၵႃႈၼႂ်းၽူဝ်သူၵမ်ႈၽွင်ႈၼၼ်ႉ ပိၵ်ႉသမ်ႉဢမ်ႇထွမ်ႇဢမ်ႇဢဝ် ၼုၵ်ႈၵပတ်ႉတြႃးၸဝ်ႈသေၵေႃႈ ၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉသူၼၼ်ႉလႄႈ သူတၵ်းၸူဝ်းဢဝ်ၶဝ်လႆႈဢေႃႈ။ သူယင်းဢမ်ႇလႆႈလၢတ်ႈၵႂၢမ်းသေၶေႃႈလႄႈ ၶဝ်တၵ်းႁၼ်သူဢၼ်ပဵၼ်မေးၶဝ် မေႃၵမ်ၵျၢင်ႉဢၼ်ၸိုၼ်ႈၸၢင်ႇၶၢဝ်သႂ် ဢိၵ်ႇတင်းတၢင်းဢၼ်မေႃလူဝ်ႇသေႇၵူဝ်ယမ်ၼၼ်ႉလႄႈ ၶဝ်တၵ်းၶဝ်ႈမႃးၸွမ်းသူဢေႃႈ။ သူဢမ်ႇထုၵ်ႇလီႁၢင်ႈၶိုင်ႈပႃႈၼွၵ်ႈ ဢၼ်ပဵၼ်တၢင်းဢၼ်ၽၼ်းဢၼ်ၽိူဝ်ၶူၼ်ႁူဝ်၊ တၢင်းဢၼ်ႁွႆႈဢၼ်တိုဝ်းၶူဝ်းငိုၼ်းၶူဝ်းၶမ်း၊ ဢိၵ်ႇတင်းတၢင်းဢၼ်ၼုင်ႈၶူဝ်းၼုင်ႈလဵင်း ဢၼ်ၵႃႈဢၼ်ပႅင်းၸိူဝ်းၼၼ်ႉ။ တၢင်းဢၼ်ႁၢင်ႈလီႁၢင်ႈငၢမ်းသူၼၼ်ႉၵေႃႈ ထုၵ်ႇလီႁၢင်ႈၶိုင်ႈႁူဝ်ၸႂ် ဢၼ်ပဵၼ်တၢင်းဢၼ်ႁၢင်ႈလီႁၢင်ႈငၢမ်း ဢၼ်ဢမ်ႇလူႉလႅဝ် ဢၼ်ဝႃႈ ႁူဝ်ၸႂ်ဢၼ်ဢူၼ်ႈဢွၼ်ႇ တင်းသၽေႃးဢၼ်ၼိမ်လီ ဢၼ်ထုၵ်ႇၵႃႈထုၵ်ႇၶၼ်ယႂ်ႇၼႃႇ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၼၼ်ႉဢေႃႈ။ မႄႈယိင်းမိူဝ်ႈၵွၼ်ႇ ဢၼ်မူတ်းၸၢင်ႇ ဢၼ်မုင်ႈထႃႈမွင်းထႃႈထႃႇဝရႃႉၽြႃးၸိူဝ်းၼၼ်ႉ ႁၢင်ႈၶိုင်ႈတူဝ်ၸဝ်ႈၵဝ်ႇ ၸိူဝ်ႉၼင်ႇၼၼ်ယူႇသေလႄႈ ႁပ်ႉၶၢမ်ႇဢဝ်တၢင်းဢၼ်ၽူဝ်ၶဝ်ဢုပ်ႉပိူင်ႇဢေႃႈ။ ၸရႃႇ ပဵၼ်ၵေႃႉဢၼ်ႁဵတ်းၸိူဝ်ႉၼင်ႇၼၼ်ဢေႃႈ။ မၼ်းထွမ်ႇသူပ်းဢဝ်ၵႂၢမ်းၽူဝ်မၼ်း ဢႃႇပြႃႇႁၢမ်ႇလႄႈ ႁွင်ႉၽူဝ်မၼ်းဝႃႈ ၸဝ်ႈ ဝႃႈၼင်ႇၼႆဢေႃႈ။ တေႃႈလဵဝ်ၼႆႉ ပေႃးသူၵမ်ၵျၢင်ႉလီလီငၢမ်းငၢမ်းလႄႈ ယင်းဢမ်ႇၵူဝ်ဢမ်ႇသၢၼ်ႇသေဢိတ်းၸိုင် သူပဵၼ်လုၵ်ႈယိင်းၸႃႇလႃႇဢေႃႈ။ မိူၼ်ၸိူဝ်ႉၼင်ႇၼၼ် သူၸိူဝ်းဢၼ်ပဵၼ်ၽူဝ်တင်းလၢႆၶဝ်ဢိူၺ်း၊ ၼႂ်းတၢင်းဢၼ်ယူႇလူၺ်ႈၵၼ်တင်းမေးသူၼၼ်ႉ မၢတ်ႈၶဝ်ပဵၼ်ၵေႃႉဢၼ်ႁႅင်းလဵၵ်ႉသေသူသေယဝ်ႉ ပႃးၸႂ်ဢီးလူလႄႈ ၸွႆႈထႅမ်လူတူၺ်းၶဝ်။ သမ်ႉမၢတ်ႈၶဝ်ပဵၼ်ၽူႈဢၼ်တၵ်းလႆႈၶၢမ်ႇဢဝ် ဢမူၺ်ႇၵျေးၸူးဢသၢၵ်ႈၸဝ်ႈ လူၺ်ႈၵၼ်တင်းသူၼၼ်ႉတႃႉ။ လွင်ႈၼင်ႇႁိုဝ်တၵ်းတေဢမ်ႇပဵၼ်တၢင်းဢၼ်ႁႄႉဢၼ်ၶႅၼ် တၢင်းသူးတွင်းပထၼႃႇသူၸိုင် ႁဵတ်းၸိူဝ်ႉၼင်ႇၼၼ်တႃႉ။ ၵႂၢမ်းဢၼ်ႁူမ်ႇလူမ်ႈၸမ်ႉ သူၵူႈၵေႃႉၵူႈၵူၼ်း မီးႁူဝ်ၸႂ်ဢၼ်ၽွမ်ႉသဵင်ပဵင်းပၢၵ်ႇၵၼ်လႄႈ ၶႆႈၸႂ်တေႃႇၵၼ် ႁၵ်ႉပႅင်းၵၼ် မိူၼ်ၸိူဝ်ႉၼင်ႇပဵၼ်ပီႈၼွင်ႉၵၼ် ၸၢင်ႈဢီးလူ ၸူမ်းပႅင်းၵၼ်သေယဝ်ႉ ၵေႃႉၼိုင်ႈလႄႈၵေႃႉၼိုင်ႈ မီးၸႂ်ၶျႃးတႅမ်ႇတေႃႇၵၼ်တႃႉ။ ယႃႇပေဢဝ်ဢၼ်ႁၢႆႉ ၶိုၼ်းတွပ်ႇဢၼ်ႁၢႆႉလႄႈ ယႃႇပေၶိုၼ်းသႄႉသွမ်းတီႈၵေႃႉဢၼ်သႄႉသွမ်းသူၼၼ်ႉ။ ဢဝ်တၢင်းတၢင်းလီမၢင်ႇၵလႃႇ ၶိုၼ်းတွပ်ႇပၼ်တႃႉ။ လွင်ႈမၼ်းၸမ်ႉ သူပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈႁွင်ႉဢဝ် ႁႂ်ႈလႆႈၶၢမ်ႇဢဝ်ဢမူၺ်ႇ တၢင်းလီမၢင်ႇၵလႃႇၼၼ်ႉဢေႃႈ။ မႅၼ်ႈၸိူဝ်ႉၼင်ႇဢၼ်တႅမ်ႈဝႆႉၵႃႈၼႂ်းၵျၢမ်းလိၵ်ႈလႄႈဝႃႈ၊ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၶႂ်ႈလႆႈႁူဝ်ၸႂ်ဢၼ်ၸူမ်းသိူဝ်းလႄႈ ၶႂ်ႈႁၼ်ဝၼ်းဢၼ်လီဢၼ်ငၢမ်းၼမ်ၼႃႇၼၼ်ႉၸမ်ႉ ႁႂ်ႈလဵၼ်ႉမၼ်း ဝႄႈပႅတ်ႈၵႂၢမ်းဢၼ်ဢမ်ႇလီဢမ်ႇငၢမ်းသေလႄႈ ႁႂ်ႈသူပ်းမၼ်းၵၢင်းလွတ်ႈတင်းၵႂၢမ်းမုသႃႇတႃႉ။ ႁႂ်ႈမၼ်းဝႄႈပႅတ်ႈတူႉၸရိူၵ်ႈသေလႄႈ တႄႇႁဵတ်းသူႉၸရိူၵ်ႈတႃႉ။ ႁႂ်ႈမၼ်းႁႃတၢင်းဢၼ်ၸၢင်ႈယူႇထုၵ်ႇမေႃၵၼ်တင်းပိူၼ်ႈလႄႈ ယူႇသဝ်းၵႂႃႇတႃႉ။ လွင်ႈမၼ်းၸမ်ႉ မၢၵ်ႇတႃထႃႇဝရႃႉၽြႃး လူတူၺ်းၶဝ်ၸိူဝ်းဢၼ်သိုဝ်ႈတေႃႇလႄႈ ႁူမၼ်းၸဝ်ႈၵေႃႈ ထွမ်ႇဢဝ်ၵႂၢမ်းသူးတွင်းၶဝ်ၼၼ်ႉယူႇဢေႃႈ။ ၵူၺ်းၵႃႈ တီႈၵေႃႉဢၼ်ႁဵတ်းတူႉၸရိူၵ်ႈၼၼ်ႉ ထႃႇဝရႃႉၽြႃး ဝၢႆႇၼႃႈပႅတ်ႈဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ ပေႃးသူၵႆႉၵမ်ၵျၢင်ႉလီလီငၢမ်းငၢမ်းၸိုင် ၽူႈလႂ်တေမႃးယႃႉယုၵ်ႉသူ။ ပေႃးသူထွၵ်ႈလူၺ်ႈတြႃးတၢင်းဢၼ်သိုဝ်ႈတေႃႇလႄႈ သမ်ႉလႆႈၶၢမ်ႇတၢင်းဢၼ်ယၢၵ်ႈၽၢၼ်ၸိုင် သူမီးမၢင်ႇၵလႃႇဢေႃႈ။ ယႃႇပေၵူဝ်ႁႄၸွမ်းလွင်ႈတၢင်းဢၼ်ပိူၼ်ႈလႆႈၵူဝ်ႁႄၼၼ်ႉဢမ်ႇၵႃး ယႃႇပေတူၵ်းၸႂ်။ ၵႃႈၼႂ်းႁူဝ်ၸႂ်သူၼၼ်ႉ လူဝ်ႇသေႇၵူဝ်ယမ်သဝ်ႈၶရိတ်ႈယူႇလႄႈ ႁူႉမၢတ်ႈမၼ်းၸဝ်ႈပဵၼ်ၸဝ်ႈၽြႃးတႃႉ။ ၼင်ႇႁိုဝ်သူတၵ်းၵႄႈလိတ်ႈၵႂၢမ်းဢၼ်ပိူၼ်ႈတွင်ႈထၢမ် လွင်ႈတၢင်းဢၼ်သူမုင်ႈထႃႈမွင်းထႃႈၼၼ်ႉလႆႈၸိုင် တၢၼ်းဝႆႉတႃႇသေႇဢမ်ႇၶၢတ်ႇတႃႉ။ ၵူၺ်းၵႃႈ ပႃးတၢင်းၸႂ်ဢၼ်ဢူၼ်ႈဢွၼ်ႇ တၢင်းၸႂ်ဢၼ်ၼပ်ႉယမ်သေလႄႈ ၶိုၼ်းလၢတ်ႈတႃႉ။ ပႂ်ႉထိင်းၸႂ်ဢၼ်ႁူႉတူဝ်ၸဝ်ႈၵဝ်ႇလီလီတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် ၶဝ်ၸိူဝ်းဢၼ်သႄႉသွမ်းသူ လူၺ်ႈလွင်ႈတၢင်းဢၼ်သူၵမ်ၵျၢင်ႉဢၼ်လီဢၼ်ငၢမ်း ၸွမ်းၼင်ႇတြႃးသဝ်ႈၶရိတ်ႈၼၼ်ႉ ၶဝ်တၵ်းလႆႈဢၢႆၵႂၢမ်းၶဝ်ၶိုၼ်းဢေႃႈ။ လွင်ႈမၼ်းၸမ်ႉ ပေႃးၽြႃးပဵၼ်ၸဝ်ႈမီးဢလူဝ်ႇ ႁႂ်ႈႁဝ်းၶၢမ်ႇတၢင်းဢၼ်ယၢၵ်ႈၽၢၼ် ပုၼ်ႈတၢင်းႁဵတ်းဢၼ်လီဢၼ်ငၢမ်းၸိုင် ယိင်ႈၶႅၼ်းမျၢတ်ႈၼႃႇသေ တၢင်းဢၼ်လႆႈၶၢမ်ႇၵွပ်ႈပိူဝ်ႈတၢင်းႁဵတ်းဢၼ်ႁၢႆႉဢၼ်မိူၵ်ႈၼၼ်ႉဢေႃႈ။ ၸဝ်ႈၶရိတ်ႈပဵၼ်ၵူၼ်းသိုဝ်ႈတေႃႇသေၵေႃႈ လႆႈၶၢမ်ႇတၢင်ၵူၼ်းဢၼ်ဢမ်ႇသိုဝ်ႈဢမ်ႇတေႃႇတင်းလၢႆလႄႈ မၼ်းၸဝ်ႈၶၢမ်ႇတၢႆပွၵ်ႈလဵဝ် ပုၼ်ႈဢပျတ်ႈၵူၼ်းတင်းလၢႆ ႁႂ်ႈလႆႈဢဝ်ႁဝ်းသူင်ႇႁွတ်ႈထိုင်ၽြႃးပဵၼ်ၸဝ်ႈဢေႃႈ။ မၼ်းၸဝ်ႈၶၢမ်ႇတၢႆၼႂ်းတူဝ်ၼိူဝ်ႉလိူတ်ႈသေလႄႈ လႆႈလုၵ်ႉၶိုၼ်းလိပ်းမႃး ၼႂ်းၸႂ်ဝိၺိၺ်ႇသေယဝ်ႉ လူၺ်ႈၸႂ်ဝိၺိၺ်ႇၼၼ်ႉလႄႈ ၵႂႃႇႁေႃးလၢတ်ႈတြႃးၵႃႈတီႈဝိၺိၺ်ႇတင်းလၢႆ ဢၼ်တူၵ်းထွင်ႇယူႇၸိူဝ်းၼၼ်ႉဢေႃႈ။ ဝိၺိၺ်ႇၸိူဝ်းၼၼ်ႉ ပဵၼ်ဝိၺိၺ်ႇၶဝ်ၸိူဝ်းဢၼ်ဢမ်ႇထွမ်ႇဢမ်ႇဢဝ် ၵႂၢမ်းၽြႃးပဵၼ်ၸဝ်ႈ ၼႂ်းမိူဝ်ႈဢၼ်မၼ်းၸဝ်ႈၶၢၼ်ႇထီႇယိူၼ်ႉၸႂ် ၼႂ်းၸူဝ်ႈပၢၼ်ဢၼ်ၼူဝ်းဢႃႇ ယင်းတိုၵ်ႉတႄႇႁဵတ်းႁိူဝ်းသၢင်းၽေႃးယူႇၼၼ်ႉဢေႃႈ။ ၵူၼ်းဢၼ်ၵႄႇၼႃႇၵႃႈၼႂ်းႁိူဝ်းသၢင်းၽေႃးပႅတ်ႇၵေႃႉၵူၺ်းၼၼ်ႉ လႆႈလွတ်ႈသေတၢင်းဢၼ်ၼမ်ႉထူမ်ႈၼၼ်ႉ။ မိူၼ်ၼင်ႇၼၼ် မိူဝ်ႈလဵဝ်ၼႆႉ မၢင်ႇၵလႃႇပတိၸမ်ႇၵေႃႈ ၸွႆႈႁႂ်ႈသူလႆႈၶၢမ်ႇဢဝ်တၢင်းဢၼ်ၵႄႇၶျွတ်ႈဢဝ်ၼၼ်ႉဢေႃႈ။ မၢင်ႇၵလႃႇပတိၸမ်ႇၼႆႉ ၶႂ်ႈဝႃႈ တၢင်းဢၼ်သီၶၢႆးတူဝ်ၵႃႇယဢမ်ႇၸႂ်ႈလႄႈ မၼ်းပဵၼ်တၢင်းဢၼ်ၸႂ်ႁူႉတူဝ်ၸဝ်ႈၵဝ်ႇမူတ်းသႂ်သေလႄႈ ဝႆႉၵတိသဵတ်ႈၸႃႇၵတီႈၽၢႆႇၼႃႈ ၽြႃးပဵၼ်ၸဝ်ႈဢေႃႈ။ ၼႆႉၸမ်ႉပဵၼ်တၢင်းဢၼ်ၵႄႇၶျွတ်ႈဢဝ် ၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈ ဢၼ်လုၵ်ႉသေၵတၢင်းတၢႆ ၶိုၼ်းလိပ်းမႃးသေယဝ်ႉ ၶိုၼ်ႈၵႂႃႇၸူးၵႃႈၼိူဝ်မိူင်းၵၢင်ႁၢဝ်သေ မီးယူႇၵႃႈတီႈၽၢႆႇၶႂႃမိုဝ်းၽြႃးပဵၼ်ၸဝ်ႈလႄႈ ဢုပ်ႉပိူင်ႇၵႃႈၼိူဝ်တမၢၼ်ႇၵၢင်ႁၢဝ်တင်းလၢႆ ဢိၵ်ႇတင်းဢႃႇၼႃႇၸၵ်ႉၽုင်ႇၵၢင်ႁၢဝ်တင်းလၢႆ ဢိၵ်ႇတင်းၵႃႈၼိူဝ်တၼ်းၶူဝ်းတင်းလၢႆယူႇၼၼ်ႉဢေႃႈ။ 1 ပေႇတရု ဢၶၢၼ်းလူင် 4။ ၵွပ်ႈပိူဝ်ႈဢၼ်ၸဝ်ႈၶရိၸ်ႈ ၶၢမ်ႇတုၵ်ႉၶတၢင်းၽၢၼ် ၼႂ်းတူဝ်ၼိူဝ်ႉလိူတ်ႈ ၸိူဝ်ႉၼင်ႇၼၼ်ယဝ်ႉလႄႈ သူၵေႃႈ ဢဝ်သၽေႃးၸိူဝ်ႉၼင်ႇၼၼ်လႄႈ ႁႂ်ႈမီးဢဵၼ်မီးႁႅင်းတႃႉ။ လွင်ႈမၼ်းၸမ်ႉ ၵေႃႉဢၼ်ၶၢမ်ႇတုၵ်ႉၶတၢင်းၽၢၼ် ၽၢႆႇၼိူဝ်ႉလိူတ်ႈၼၼ်ႉ လႆႈၵၢင်းလွတ်ႈတၢင်းဝူတ်ႈဢပျတ်ႈယဝ်ႉဢေႃႈ။ ပိူဝ်ႈၼႆလႄႈ တႄႇဢဝ်ၸဵမ်မိူဝ်ႈလဵဝ်ၼႆႉၵႂႃႇ ၸူဝ်ႈဢၼ်သူယင်းယူႇၼႂ်းတူဝ်ၼိူဝ်ႉလိူတ်ႈၼႆႉ ယင်းဢမ်ႇၵမ်ဢမ်ႇၸၢင်ႈ ၸွမ်းဢလူဝ်ႇၸႃႇတိပၵတိ ဢၼ်ၵူၼ်းတင်းလၢႆၸပ်းၸွႆးၼၼ်ႉလႄႈ ဢွၼ်ၵၼ်ၵမ်ၸၢင်ႈၸွမ်းဢလူဝ်ႇၽြႃးပဵၼ်ၸဝ်ႈယူႇတႃႉ။ ၶိင်ႇၵႃႇလဢၼ်သူၵမ်ၸၢင်ႈ ၸွမ်းဢလူဝ်ႇၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်ပူၼ်ႉမႃးယဝ်ႉၸိူဝ်းၼၼ်ႉ ပေႃးၵုမ်ႇပုၼ်ႈသူယဝ်ႉ။ တၢင်းၵမ်တၢင်းၸၢင်ႈ ဢၼ်သူၵမ်ၸၢင်ႈမႃးယဝ်ႉၸိူဝ်းၼၼ်ႉၸမ်ႉ ပဵၼ်တၢင်းၵမ်တၢင်းၸၢင်ႈ ဢၼ်ဢမ်ႇထုၵ်ႇဢမ်ႇဢၢပ်ႈ၊ တၢင်းဢၼ်ၸႂ်ၸပ်းၸွႆးၵႃႇမၵုင်ႇ၊ တၢင်းဢၼ်ၵိၼ်လဝ်ႈမဝ်းယႃႈ၊ တၢင်းဢၼ်ၵိၼ်မဝ်းလႄႈဢူၼ်မေႃး၊ တၢင်းဢၼ်ၵိၼ်မဝ်းၼႂ်းပၢင်ပွႆး၊ ဢိၵ်ႇတင်း တၢင်းဢၼ်ဝႆႈႁုင်ႇႁၢင်ႈသၢင်းထု ဢၼ်လီႁၢင်ႈဢဵတ်ႇသဵတ်ႇၸိူဝ်းၼၼ်ႉဢေႃႈ။ ၶဝ်ၸိူဝ်းၼၼ်ႉ ဢၢမ်းသူ ၵွပ်ႈပိူဝ်ႈဢၼ်တေႃႈလဵဝ်ၼႆႉ သူဢမ်ႇၶဝ်ႈပႃးၸွမ်းၼႂ်းတၢင်းဢၼ်ၶဝ်မိူၵ်ႈလိူင်ႇ ဢိၵ်ႇတင်းၼႂ်းတၢင်းဢၼ်ၶဝ်ယူႇမဝ်ၵိၼ်ဝၢင်ၸိူဝ်းၼၼ်ႉလႄႈ ၶဝ်သႄႉသွမ်းသူဢေႃႈ။ ပိူဝ်ႈၼႆလႄႈ ၶဝ်တၵ်းလႆႈၶၢမ်ႇတၢင်းဢၼ်ၸႅတ်ႈဢၼ်ထၢမ်ၽၢႆႇၼႃႈ ၽြႃးပဵၼ်ၸဝ်ႈ ၸဝ်ႈဢၼ်တၢၼ်းဝႆႉ ႁႂ်ႈလႆႈတႅပ်းတတ်းတြႃး တီႈၶဝ်ၸိူဝ်းဢၼ်ဢသၢၵ်ႈလိပ်း ဢိၵ်ႇတင်းၶဝ်ၸိူဝ်းဢၼ်တၢႆယဝ်ႉၼၼ်ႉဢေႃႈ။ ၵွပ်ႈပိူဝ်ႈလွင်ႈတၢင်းၼႆႉလႄႈ လႆႈဢဝ်ၶၢဝ်ႇတြႃးသိူဝ်းပျေႃႇ ၸဝ်ႈႁေႃးလၢတ်ႈတီႈၶဝ်ၸိူဝ်းဢၼ်တၢႆၼၼ်ႉလႄႈ ပိၵ်ႉသမ်ႉတူဝ်ၼိူဝ်ႉလိူတ်ႈၶဝ် လႆႈၶၢမ်ႇတၢင်းဢၼ်တႅပ်းတတ်းတြႃး မိူၼ်ၸိူဝ်ႉၼင်ႇဢၼ်ၵူၼ်းတင်းလၢႆ လႆႈၶၢမ်ႇၼၼ်ႉသေၵေႃႈ တြႃးၸဝ်ႈလႆႈႁေႃးလၢတ်ႈတီႈၶဝ် ႁႂ်ႈၸႂ်ဝိၺိၺ်ႇၶဝ် လႆႈဢသၢၵ်ႈလိပ်းယူႇ မိူၼ်ၸိူဝ်ႉၼင်ႇဢၼ်ၽြႃးပဵၼ်ၸဝ်ႈဢသၢၵ်ႈလိပ်းယူႇၼၼ်ႉဢေႃႈ။ ၶိုင်ပိူင်ၵႃႈမီးတင်းသဵင်ႈတင်းလူင် ၸမ်တၵ်းႁွတ်ႈထိုင်တီႈသုတ်းတီႈၵွႆယဝ်ႉဢေႃႈ။ ပိူဝ်ႈၼႆလႄႈ ဢွၼ်ၵၼ်ပႂ်ႉထိင်းတူဝ်ၸဝ်ႈၵဝ်ႇလႄႈ တူင်ႉတိုၼ်ႇဝႆႉ ႁႂ်ႈလႆႈသူးတွင်းတႃႉ။ ဢၼ်လိူဝ်တွၼ်းသေတၢင်ႇမဵဝ်းၸမ်ႉ ဢွၼ်ၵၼ်ႁၵ်ႉပႅင်းၵၼ်တႃႉ။ ပိူဝ်ႈဝႃႈ တၢင်းႁၵ်ႉမႅတ်ႉတႃႇ ၸၢင်ႈပွႆႇလွတ်ႈဢပျတ်ႈ ဢၼ်ၼမ်ၵိုၼ်းၼႃႇၼၼ်ႉဢေႃႈ။ ယင်းဢမ်ႇမီးၸႂ်ထီႇၸႂ်ၼဵဝ်လႄႈ ၼင်ႇၵၼ်ၵၼ် ႁဵတ်းဝတ်ႉၶၢမ်ႇၶႅၵ်ႇတီႈၵၼ်တႃႉ။ ၽႂ်ၽႂ်မၼ်းမၼ်း ႁႂ်ႈမေႃၸႂ်ႉသူးၵျေးၸူးၽြႃးပဵၼ်ၸဝ်ႈ ဢၼ်ၽၢၵ်ႇဝႆႉပၼ်တီႈႁဝ်း လၢႆၸိူဝ်ႉလၢႆပိူင်ၼၼ်ႉသေလႄႈ ဢွၼ်ၵၼ်ၸႂ်ႉဢၼ်သူလႆႈႁၢပ်ႇဢဝ် ၵႃႈတီႈၽြႃးပဵၼ်ၸဝ်ႈၼၼ်ႉ ဢဝ်ပွင်ႁဵတ်းဢၵျူဝ်းတၢင်းလီ ပုၼ်ႈၼင်ႇၵၼ်ၵၼ် လီလီငၢမ်းငၢမ်းတႃႉ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁေႃးလၢတ်ႈၼၼ်ႉ ႁႂ်ႈမၼ်းႁေႃးလၢတ်ႈ ၸိူဝ်ႉၼင်ႇၵႂၢမ်းဢွၵ်ႇသူပ်းၽြႃးပဵၼ်ၸဝ်ႈတႃႉ။ ၵေႃႉဢၼ်ပွင်ႁဵတ်းၼႃႈၵၢၼ်ၼၼ်ႉၵေႃႈ ႁႂ်ႈမၼ်းပွင်ၸွမ်းၵႃႈၼင်ႇဢၼ်ၽြႃးပဵၼ်ၸဝ်ႈပၼ်ႁႅင်းတူဝ်မၼ်းၼၼ်ႉတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် ၽြႃးပဵၼ်ၸဝ်ႈတၵ်းလႆႈၶၢမ်ႇတၢင်းဢၼ် ယွင်ႈယေႃးၵွပ်ႈလူၺ်ႈၸဝ်ႈယေႇသုၶရိၸ်ႈဢေႃႈ။ ႁႂ်ႈၽြႃးပဵၼ်ၸဝ်ႈၼၼ်ႉ မီးမုၼ်သရေႇတၼ်းၶူဝ်း ၵူႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတၢမ်တၢမ်သေၵမ်းလူၺ်ႈ။ ဢႃႇမဵၼ်ႇ။ ၵေႃႉဢၼ်ၵဝ်ႁၵ်ႉၶဝ်ဢိူၺ်း၊ ယႃႇပေဢၢမ်းၼႂ်းတၢင်းဢၼ် သူလႆႈတုၵ်ႉၶယၢပ်ႇၸႂ်ၼႃႇလူင်လၢင် ၵွပ်ႈပိူဝ်ႈလႆႈၶၢမ်ႇၸၢမ်းတူၺ်း ဢၼ်မႆႈႁွၼ်ႉၼႃႇၼၼ်ႉ။ ႁႂ်ႈမၢတ်ႈဝႃႈ လွင်ႈတၢင်းဢၼ်လီဢၢမ်း ပေႃႇပဵၼ်မႃးတီႈသူၼၼ်ႉတႃႉ။ ၵွပ်ႈပိူဝ်ႈသူၶဝ်ႈပႃးလႄႈ ၶၢမ်ႇတုၵ်ႉၶတၢင်းၽၢၼ် ႁူမ်ႈလူၺ်ႈၵၼ်တင်းၸဝ်ႈၶရိၸ်ႈၼၼ်ႉလႄႈ ဢွၼ်ၵၼ်သိူဝ်းပျေႃႇတႃႉ။ ၼင်ႇၼၼ်လႄႈ သူတၵ်းလႆႈၸူမ်းသိူဝ်းလႄႈ မူၼ်ႈပျေႃႇၼႃႇ ၼႂ်းမိူဝ်ႈဢၼ်မုၼ်သရေႇမၼ်းၸဝ်ႈတၵ်းပေႃႇမႃးၼၼ်ႉဢေႃႈ။ သင်ဝႃႈ သူလႆႈၶၢမ်ႇတၢင်းဢၼ်သႄႉသွမ်း ၵွပ်ႈပိူဝ်ႈဢၼ်သူပဵၼ်တပႄးၸဝ်ႈၶရိၸ်ႈၼၼ်ႉၸိုင် သူမီးမင်ႇၵလႃႇ။ ၵွပ်ႈပိူဝ်ႈဝိၺိၺ်ႇဢၼ်မီးမုၼ်သရေႇယႂ်ႇၼႃႇလႄႈ ဝိၺိၺ်ႇၽြႃးပဵၼ်ၸဝ်ႈၼၼ်ႉ တႄႇသဝ်းယူႇၵႃႈၼိူဝ်သူဢေႃႈ။ ၼႂ်းသူၼၼ်ႉ ယႃႇႁႂ်ႈၽူႈလႂ်သေၵေႃႉသေၵူၼ်း လႆႈၶၢမ်ႇတုၵ်ႉၶတၢင်းၽၢၼ် ၵွပ်ႈပိူဝ်ႈဢပျတ်ႈဢၼ်ဢဝ်ဢသၢၵ်ႈၵူၼ်းတၢႆ၊ ဢပျတ်ႈဢၼ်လၵ်ႉပိူၼ်ႈ၊ ဢပျတ်ႈဢၼ်ႁဵတ်းၽိတ်းႁဵတ်းပိူင်ႈ၊ ဢမ်ႇၼၼ် ဢပျတ်ႈဢၼ်သုၵ်ႉသၵ်ႉလႄႈ ၵဝ်းၸွမ်းၼႂ်းၵၢၼ်ငၢၼ်းပိူၼ်ႈတၢင်ႇၵေႃႉၼၼ်ႉတႃႉ။ သင်ဝႃႈ သူလႆႈၶၢမ်ႇၵွပ်ႈပိူဝ်ႈသူပဵၼ်ၶရိတ်ႉယၢၼ်ႇၼၼ်ႉၸိုင် ယင်းဢမ်ႇဢူၵ်းဢမ်ႇဢၢႆ ၵွပ်ႈလွင်ႈတၢင်းၼၼ်ႉလႄႈ ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈ ပိူဝ်ႈဢၼ်သူလႆႈၶၢမ်ႇတၢင်းဢၼ် ႁွင်ႉၸွမ်းၸိုဝ်ႈသဵင်ၸဝ်ႈၶရိၸ်ႈၼၼ်ႉတႃႉ။ လွင်ႈမၼ်းၸမ်ႉ ၶိင်ႇယၢမ်းဢၼ်တၵ်းတႅပ်းတတ်းတြႃးၼၼ်ႉ ၸမ်တၵ်းႁွတ်ႈမႃးယဝ်ႉလႄႈ ၵူၼ်းႁိူၼ်းၵူၼ်းယေးၽြႃးပဵၼ်ၸဝ်ႈ တၵ်းလႆႈၶၢမ်ႇတၢင်းဢၼ်တႅပ်းတတ်းဢွၼ်တၢင်းဢေႃႈ။ ပေႃးတေၸႃႉတႅပ်းတတ်းတီႈႁဝ်းဢွၼ်တၢင်းၸိုင် တီႈၶဝ်ၸိူဝ်းဢၼ်ဢမ်ႇယုမ်ႇမၢတ်ႈၶၢဝ်ႇတြႃးသိူဝ်းပျေႃႇ ဢၼ်လုၵ်ႉသေၵႃႈတီႈၽြႃးပဵၼ်ၸဝ်ႈမႃးၼၼ်ႉၸိုင် ၶဝ်ၼၼ်ႉတၵ်းပဵၼ်ၸိူဝ်ႉၼင်ႇႁိုဝ်။ မႅၼ်ႈၸွမ်းၼင်ႇတႅမ်ႈဝႆႉၵႃႈၼႂ်းၵျၢမ်းလိၵ်ႈလႄႈဝႃႈ၊ ပေႃးၵေႃႉဢၼ်သိုဝ်ႈတေႃႇၼၼ်ႉ လႆႈၶၢမ်ႇတၢင်းဢၼ်ၵႄႇၶျွတ်ႈဢဝ်ယၢပ်ႇၼႃႇၸိုင်၊ ၵေႃႉဢၼ်ဢမ်ႇၼပ်ႉယမ်ၽြႃးတြႃး တင်းၵေႃႉဢၼ်မီးဢပျတ်ႈၼၼ်ႉ တၵ်းလွတ်ႈလႆႈၸိူဝ်ႉၼင်ႇႁိုဝ်။ ဝႃႈၼင်ႇၼႆၼၼ်ႉဢေႃႈ။ ၵွပ်ႈပိူဝ်ႈၼႆလႄႈ ၶဝ်ၸိူဝ်းဢၼ်လႆႈၶၢမ်ႇတုၵ်ႉၶတၢင်းၽၢၼ် ဢၼ်ၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈ မီးဝႆႉပုၼ်ႈၶဝ်ၼၼ်ႉ ႁႂ်ႈၶဝ်ၵမ်ၵျၢင်ႉ တၢင်းၵမ်တၢင်းၵျၢင်ႉဢၼ်လီဢၼ်ငၢမ်းယူႇလႄႈ ဢဝ်ဢသၢၵ်ႈဝိၺိၺ်ႇတူဝ်ၸဝ်ႈၵဝ်ႇ ဢၢပ်ႈဝၢင်းၵႃႈတီႈၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ် ၸဝ်ႈဢၼ်ပႂ်ႉၵတိသဵတ်ႈၸႃႇတႃႇသေႇၼၼ်ႉလႄႈယူႇတႃႉ။ 1 ပေႇတရု ဢၶၢၼ်းလူင် 5။ ၵဝ် ဢၼ်ပဵၼ်ၵေႃႉဢၼ်လႆႈၶၢမ်ႇတၢင်းဢၼ်ယုၵ်ႉတၢင်ႇဝႆႉ ၵႃႈၼႂ်းဢရႃႇၵူၼ်းဢုပ်ႉၸိူဝ်းၸဝ်ႈၼႆႉ တိုၵ်းယူင်းၵူၼ်းဢုပ်ႉၸိူဝ်းၸဝ်ႈတင်းလၢႆ ဢၼ်မီးယူႇၵႃႈၼႂ်းသူၼၼ်ႉဢေႃႈ။ ၵဝ်ၼႆႉ ပဵၼ်ၵေႃႉဢၼ်ၶၢမ်ႇသၢၵ်ႈသေႇ လွင်ႈတုၵ်ႉၶတၢင်းၽၢၼ်ၸဝ်ႈၶရိၸ်ႈ၊ ဢိၵ်ႇတင်းၵေႃႉဢၼ်တၵ်းၶဝ်ႈပႃးၼႂ်းမုၼ်သရေႇ ၸဝ်ႈဢၼ်တၵ်းပေႃႇမႃးၼၼ်ႉဢေႃႈ။ ဢၼ်ၵဝ်တိုၵ်းယူင်းသူၸမ်ႉ ဢွၼ်ၵၼ်လဵင်ႉထိင်းၽုင်သူဝ်းၽြႃးပဵၼ်ၸဝ်ႈ၊ ၽုင်သူဝ်းဢၼ်ဢၢပ်ႈဝႆႉၼႂ်းမိုဝ်းသူၼၼ်ႉတႃႉ။ ယင်းဢမ်ႇမၢတ်ႈပဵၼ်ၵၢၼ်တၢင်းႁဵတ်းလူၺ်ႈၵႂၢမ်းသၢင်ႇလႄႈ ႁႂ်ႈပဵၼ်တၢင်းဢၼ်ႁဵတ်းၸွမ်းဢလူဝ်ႇၽြႃးပဵၼ်ၸဝ်ႈ ဢၼ်ပႃးၸႂ်ပႃးၶေႃးလႄႈ လဵင်ႉလူလဵင်ႉထိင်းတႃႉ။ ယင်းဢမ်ႇတူၺ်းႁၼ်ငိုၼ်းၵူၺ်းလႄႈ ပႃးတၢင်းၸႂ်ၸေႇတၼႃႇသေယဝ်ႉ ပွင်ႁဵတ်းၼႃႈၵၢၼ်မၼ်းၸဝ်ႈတႃႉ။ ယင်းဢမ်ႇဝႆႉဢႃႇၼႃႇလႄႈ ဢုပ်ႉၵႃႈၼိူဝ်ၸိူဝ်းၸဝ်ႈ ဢၼ်ဢၢပ်ႈဝႆႉၵႃႈၼႂ်းမိုဝ်းသူၼၼ်ႉသေလႄႈ ပဵၼ်ပုင်ႇသၢၵ်ႈသေႇၵႃႈတီႈၽုင်သူဝ်းၸဝ်ႈတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် မိူဝ်ႈဢၼ်ၸဝ်ႈလဵင်ႉထိင်းသူဝ်းလူင်ပေႃႇမႃးၼၼ်ႉ သူတေလႆႈႁပ်ႉဢဝ်သရႃႇၽူႇ ဢၼ်မီးသရေႇ ဢၼ်ဢမ်ႇၸၢင်ႈႁဵဝ်ႇၸၢင်ႈၸွပ်ႈၼၼ်ႉဢေႃႈ။ မိူၼ်ၸိူဝ်ႉၼင်ႇၼၼ် သူၸိူဝ်းဢၼ်ပဵၼ်ၵူၼ်းဢွၼ်ႇၶဝ်ဢိူၺ်း၊ ထွမ်ႇသူပ်းဢဝ်ၵႂၢမ်းၵူၼ်းဢုပ်ႉၸိူဝ်းၸဝ်ႈၸိူဝ်းၼၼ်ႉတႃႉ။ သူၵူႈၵေႃႉ ဢဝ်ႁူဝ်ၸႂ်ဢၼ်ၶျႃးတႅမ်ႇၼၼ်ႉ ၼုင်ႈမႆတူဝ်ၸဝ်ႈၵဝ်ႇသေ ၵေႃႉၼိုင်ႈလႄႈၵေႃႉၼိုင်ႈ ဢဝ်တူဝ်လူင်းတႅမ်ႇတီႈၵၼ်တႃႉ။ ပိူဝ်ႈဢၼ်ၵႃႈၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၽြႃးပဵၼ်ၸဝ်ႈ ၶတ်းၶွင်ၶဝ်ၸိူဝ်းဢၼ်ႁူဝ်ၸႂ်ၽႅၼ်သုင်ၼၼ်ႉဢေႃႈ။ မၼ်းၸဝ်ႈၼႄပျႃးၵျေးၸူးၸဝ်ႈ တီႈၶဝ်ၸိူဝ်းဢၼ်ႁူဝ်ၸႂ်ၶျႃးတႅမ်ႇၼၼ်ႉဢေႃႈ။ ဝႃႈၼင်ႇၼႆၼၼ်ႉဢေႃႈ။ ပိူဝ်ႈၼႆလႄႈ ဢွၼ်ၵၼ်ဢဝ်တူဝ်ၸဝ်ႈၵဝ်ႇ ၶျႃးတႅမ်ႇၵႃႈတႂ်ႈမိုဝ်းၽြႃးပဵၼ်ၸဝ်ႈ ဢၼ်တၼ်းၶူဝ်းယႂ်ႇၼႃႇၼၼ်ႉ ႁႂ်ႈမၼ်းၸဝ်ႈလႆႈယွင်ႈယေႃးသူ ၼႂ်းၶိင်ႇၵႃႇလမၼ်းၸဝ်ႈဢၼ်လီဢၼ်ထုၵ်ႇၼၼ်ႉတႃႉ။ ပိူဝ်ႈဢၼ်မၼ်းၸဝ်ႈမႆႈၸႂ်ပႂ်ႉထိင်းသူယူႇလႄႈ ဢွၼ်ၵၼ်ဢဝ်လွင်ႈတၢင်းဢၼ်မႆႈၸႂ်ၽိုတ်ႇၸႂ် တင်းသဵင်ႈတင်းလူင်ၼၼ်ႉ ဢၢပ်ႈဝၢင်းၵႃႈတီႈမၼ်းၸဝ်ႈတႃႉ။ ဢွၼ်ၵၼ်မီးသမ်ႇမႃႇသတိလႄႈ ပႂ်ႉယူႇတႃႉ။ ရၢၼ်ႇသူႇသူ ဢၼ်ဝႃႈမႃႇၼၢတ်ႈၼၼ်ႉ ပဵၼ်ၸိူဝ်ႉၼင်ႇသၢင်ႇသီႈ ဢၼ်ႁွင်ႉယူႇလႄႈ မၼ်းလႄႇလဵပ်ႈပုၼ်ႈတၵ်းလႆႈၶူပ်းၵိၼ်ၽူႈလႂ်ၼၼ်ႉယူႇဢေႃႈ။ ဢွၼ်ၵၼ်တႄႇယူႇၼႂ်းတၢင်းယုမ်ႇမၢတ်ႈလႄႈ ၶတ်းၶွင်ႁႄႉၶႅၼ်မႃႇၼၢတ်ႈတႃႉ။ သူႁူႉလွင်ႈဢၼ်ပီႈၼွင်ႉသူၸိူဝ်းဢၼ်ယုမ်ႇမၢတ်ႈ မိူၼ်သူၼႂ်းမိူင်းၵူၼ်းၼႆႉ ၵူႈတီႈၵူႈလႅၼ်ၵေႃႈ လႆႈၶၢမ်ႇတုၵ်ႉၶတၢင်းၽၢၼ်မိူၼ်ၵၼ်တင်းသူၼၼ်ႉယူႇဢေႃႈ။ ၵူၺ်းၵႃႈ ဝၢႆးသေဢၼ်သူလႆႈၶၢမ်ႇတုၵ်ႉၶတၢင်းၽၢၼ်ယဝ်ႉ ၵမ်ႈဢွၼ်ႇၼိုင်ႈၼၼ်ႉ ၽြႃးပဵၼ်ၸဝ်ႈဢၼ်ႁဵတ်းၵျေးၸူး တင်းသဵင်ႈတင်းလူင် ၽြႃးဢၼ်ႁွင်ႉဢဝ်သူ ႁႂ်ႈလႆႈၶဝ်ႈပႃးလႄႈ ၶၢမ်ႇဢဝ်မုၼ်သရေႇထႃႇရႃႉ ၵွပ်ႈလူၺ်ႈၸဝ်ႈၶရိၸ်ႈၼၼ်ႉ တူဝ်မၼ်းၸဝ်ႈ တၵ်းႁႂ်ႈသူၵျေးၸုမ်ႇလႄႈ မီးဢဵၼ်မီးႁႅင်းယူႇ တႄႇမၼ်ႈယူႇၼႂ်းငဝ်ႈႁၢၵ်ႈဢၼ်မၢၼ်ႇဢၼ်မႅၼ်ႈၼၼ်ႉယူႇဢေႃႈ။ ႁႂ်ႈမၼ်းၸဝ်ႈမီးမုၼ်သရေႇတၼ်းၶူဝ်းၸဝ်ႈၵူႈၵၢပ်ႈတၢမ်ႇၽႃႇ သိုပ်ႇသိုပ်ႇတၢမ်တၢမ်သေၵမ်းလူၺ်ႈ။ ဢႃႇမိၼ်ႇ။ ၵဝ်ၸႂ်ႉသီႇလႃႉ ၵေႃႉဢၼ်ၵဝ်မၢတ်ႈမၼ်း ပဵၼ်ၼွင်ႉၵဝ်ဢၼ်မီးသဵတ်ႈၸႃႇ ၵႃႈၼႂ်းၼႃႈၵၢၼ်ၸဝ်ႈၼၼ်ႉ ၸွႆႈတႅမ်ႈလိၵ်ႈဢွၼ်ႇပွတ်းၼႆႉ ၽၢၵ်ႇထိုင်သူ ႁႂ်ႈလႆႈပၼ်ဢဵၼ်ပၼ်ႁႅင်းသူ ဢိၵ်ႇတင်း ႁႂ်ႈလႆႈၶၢမ်ႇသၢၵ်ႈသေႇလွင်ႈၼႆႉ ပဵၼ်ၵျေးၸူးၽြႃးပဵၼ်ၸဝ်ႈၸႅတ်ႈၸႅတ်ႈၼၼ်ႉဢေႃႈ။ ဢွၼ်ၵၼ်တႄႇၼိမ်မၼ်ႈၶိုင် ယူႇၵႃႈၼႂ်းၵျေးၸူးတႃႉ။ ၸိူဝ်းၸဝ်ႈမိူင်းပႃႇပူႇလုၼ်ႇ ဢၼ်ပဵၼ်မိူၼ်ၸိူဝ်ႉၼင်ႇၼွင်ႉယိင်းသူ ဢၼ်ၽြႃးပဵၼ်ၸဝ်ႈလိူၵ်ႈၵဵပ်းဝႆႉ ဢိၵ်ႇတင်းလုၵ်ႈၸၢႆးၵဝ်မႃႇၵုၼၼ်ႉ တၵ်းၼၢႆၽၢၵ်ႇၵႂၢမ်းမႅတ်ႉတႃႇပၼ်သူဢေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈၼင်ႇၵၼ်ၵၼ် ဢဝ်တင်းတၢင်းၼူမ်ၵၼ် ဢၼ်ပဵၼ်မႅတ်ႉတႃႇၶရိတ်ႉယၢၼ်ႇၼၼ်ႉ တၵ်းလၢတ်ႈတေႃႇၵၼ်တႃႉ။ ႁႂ်ႈတၢင်းၼိမ်မီးၵႃႈၼိူဝ်သူၸိူဝ်းဢၼ်ပဵၼ်ၵူၼ်းၸဝ်ႈၶရိၸ်ႈၼၼ်ႉ ၵူႈၵေႃႉၵူႈၵူၼ်းသေၵမ်းလူၺ်ႈ။